မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 21 1 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇသၢႆဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၼႅတ်ႉတေလီႁိုဝ်ဢမ်ႇလီ ဝၼ်းၼၼ်ႉတႄႉ ၶဝ်ၵေႃႈဢမ်ႇပႆႇႁူႉၼႆႉၶႃႈၼေႃႈ။ သင်ဝႃႈၼႅတ်ႉလီၼႆႉၵေႃႈ တေယၢဝ်းဢိတ်းၼိုင်ႈ၊ သင်ဝႃႈၼႅတ်ႉဢမ်ႇလီၼႆႉၵေႃႈ တေပွတ်းဢိတ်းၼိုင်ႈၼႆႉၶႃႈၼေႃႈ။ လွင်ႈၵၢၼ်ၶၢဝ်ႇၸိူဝ်းၼႆႉၼႆႉၶႃႈ။ ဢေႃႈၶႃႈ ၶႃႈႁဝ်းၵေႃႈ တေၵဵပ်းဢဝ်ၶၢဝ်ႇ ၼႂ်းၸႄႈဝဵင်းၵေးသီး မိူင်းသူႈ ဝၢၼ်ႈႁႆး မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ မိူဝ်ႈဝႃးၵေႃႈ လႆႈတေႃႉတႆႇၶႆႈၵႂႃႇယဝ်ႉ။ ၵူၺ်းၵႃႈဝႃႈ မိူဝ်ႈဝႃးၼၼ်ႉ ၼႅတ်ႉၶႃႈႁဝ်းၸၢႆးဝၼ်း ဢမ်ႇလီလႄႈ ဢမ်ႇလႆႈၵပ်း ဢမ်ႇလႆႈတၢမ်းၵၼ်။ ၼႂ်းဝၼ်းမိူဝ်ႈၼႆႉ သင်ဝႃႈၼႅတ်ႉလီၵေႃႈ တေၵပ်းၵပ်းတၢမ်းတၢမ်းၵၼ်ဢိတ်းၼိုင်ႈ။ သင်ဝႃႈၼႅတ်ႉဢမ်ႇလီၼႆၵေႃႈ ယွၼ်းၼွမ်း ၽူႈပၼ်ႁႅင်းလႄႈ ၵူၼ်းတိတ်းတၢမ်းၶႃႈႁဝ်းၸၢႆးဝၼ်း ၵူႈၵေႃႉၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၽွင်းၸုမ်းသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပၼ်ႇလဵပ်ႈ တီႈၸႄႈဝဵင်းသီႇပေႃႉ လႄႈ ၸႄႈဝဵင်းမိူင်းယႆၼႆႉ မိူၼ်ၸိူင်ႉၼင်ႇ ၵူၼ်းလူင် SSPP ဢၼ်ယူႇၼႂ်းၸႄႈဝဵင်းဝၢၼ်ႈႁႆးႁဝ်းၶႃႈၼႆႉ ဢမ်ႇလႆႈႁၼ်ၼႃႈတႃၶဝ်ၸဝ်ႈလႄႈ လုၵ်ႈမေး လုၵ်ႈလၢင်းၼၢင်းမေးၶဝ်လႄႈ ႁိူၼ်းယေးၶဝ်ၼၼ်ႉ ၶႂ်ႈပဝ်ႇဝႆႉၵူႈႁိူၼ်းလႄႈ ၶဝ်တေၵႂႃႇလႄႇတၢင်ႇတီႈတၢင်ႇတၢင်းႁိုဝ် ဢမ်ႇၼၼ် တေပၢႆႈတႄႉ ၶႃႈႁဝ်းၵေႃႈ ဢမ်ႇႁတ်းဝႃႈၼင်ႇၵဝ်ႇ။ ပၢႆႈတႄႉ ၶႃႈႁဝ်းၵေႃႈ ဢမ်ႇႁတ်းဝႃႈၼင်ႇၵဝ်ႇ။ ၶဝ်တေပႃးလုၵ်ႈလၢင်းၼၢင်းမေးၶဝ် ၵႂႃႇလႄႇတၢင်ႇတီႈတၢင်ႇတၢင်းသေ ဝၢႆးသေ သိုၵ်းမၢၼ်ႈ ဢၼ်မႃးတဝ်ယူႇၼႂ်းၸႄႈဝဵင်းၼမ်ႉလၼ်ႈ သီႇပေႃႉၼႆႉ သီႇပေႃႉမိူင်းယႆၼႆႉ ၵႂႃႇယဝ်ႉပေႃးၼႆၸိုင် မိူၼ်ၸိူင်ႉၼင်ႇ ၵူၼ်းလူင် ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉ တေပွၵ်ႈၶိုၼ်းမႃးယူႇတီႈဝၢၼ်ႈႁႆးယူႇၼႆ ၶႃႈႁဝ်းယုမ်ႇယမ်ဝႃႈ တေပဵၼ်ၸိူင်ႉၼၼ်။ ၵူၺ်းၵႃႈ မိူဝ်ႈၽွင်းဢၼ်တိုၵ်ႉသုၵ်ႉသၵ်ႉလႄႈ လုၵ်ႈၼွင်ႉတပႄး တိုၵ်ႉလႆႈပၢႆႈ လႆႈၶၢႆႉပၼ်သိုၵ်းမၢၼ်ႈယူႇၼၼ်ႉ ႁဵတ်းသင်လႄႈ ၽူႈဢွၼ်ႁူဝ် ႁဵတ်းသင်လႄႈ ၽူႈဢွၼ်ႁူဝ် ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈ သမ်ႉဢွၼ်ၵၼ်ပွႆႇၽႃႈပႅတ်ႈႁိူၼ်းယေးသေ ဢဝ်လုၵ်ႈလၢင်းၼၢင်းမေး ၵႂႃႇပႅတ်ႈလုၵ်ႈၼွင်ႉတပႄးၸိူင်ႉၼၼ် ၶႃႈႁဝ်းႁၼ်ထိုင်ဝႃႈ လီပိုင်ႈဢိင်ၸႂ်ယႂ်ႇယူႇၶႃႈႁႃႉ။ ဢမ်ႇၼၼ် တေလႆႈပဵၼ်လွင်ႈတၢင်းဢၼ် ၸိုဝ်ႈသဵင်ၼဝ်ႈၵႂႃႇထႅင်ႈႁႃႉၼႆ ၶႃႈႁဝ်းတေထတ်းၵႂႃႇၵမ်းဢိတ်းဢိတ်း။ လွင်ႈၼႆႉ ၶႃႈႁဝ်းဢမ်ႇၸႂ်ႈၵူၼ်းပိုၼ်ႉတီႈသေတႃႉ ၵူၺ်းၵႃႈ ၶႃႈႁဝ်းလႆႈမႃးယူႇၼႂ်း ၼႃႈတီႈၸိူဝ်းၼႆႉ ပဵၼ်ၵူၼ်းၼႂ်းမုၵ်ႉၸုမ်းၸိူဝ်းၼႆႉမႃးၵေႃႈ ပီယၢဝ်းၶၢဝ်းႁိုင်ယဝ်ႉ။ ဢၼ်တီႈၵဝ်ၶႃႈယိပ်းၵူၼ်းဝႆႉၼႆႉ မီးယူႇ 60 ၵေႃႉ။ ၵူၺ်းၵႃႈ ၼႂ်းၵူၼ်း 60 ၵေႃႉၼႆႉ ၵူၺ်းၵႃႈ ၼႂ်းၵူၼ်း 60 ၵေႃႉၼႆႉ ၶႃႈႁဝ်းယိပ်းဝႆႉသေတႃႉ ၵူၺ်းၵႃႈ လုၵ်ႈၼွင်ႉတပႄးၶႃႈႁဝ်းၼၼ်ႉ တေဢမ်ႇပၼ်လႆႈလိူတ်ႈမႆႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈ မီးၸုမ်းသိုၵ်းဝၢၼ်ႈ မီးၸုမ်းသိုၵ်းမၢၼ်ႈၶဝ်မႃးထၢမ် လႄႈ တေမႃးႁႃတၢင်းၽိတ်းၼၼ်ႉ ၶႃႈႁဝ်းတေယွမ်းဢဝ်ဢသၢၵ်ႈသၢႆၸႂ်ၶႃႈႁဝ်း လႅၵ်ႈဢဝ်လုၵ်ႈၼွင်ႉတပႄးၶႃႈႁဝ်း ၼႂ်း 60 ၵေႃႉၼႆႉ တင်းမူတ်းတင်းသဵင်ႈ။ ၸၼ်ႉၶႃႈႁဝ်းတႄႉ ဢမ်ႇလၢတ်ႈၵေႃႈ ပီႈၸၢႆးဝၼ်းႁဝ်းၶႃႈ တေႁူႉယူႇ။ ပေႃးလႆႈယိပ်းၵူၼ်း 60 ၵေႃႉၼႆႉ တေပဵၼ်ၸၼ်ႉဢီႈသင် ဢၼ်ဝႃႈၼၼ်ႉ ပီႈၸၢႆးဝၼ်းႁဝ်းၶႃႈၵေႃႈ တေယၢမ်ႈၽၢၼ်ႇၵၢၼ်သိုၵ်းမႃးယူႇၼႆၶႃႈၼေႃႈ။ ဢၼ်ၼႆႉ ၶႃႈယွၼ်းၼွမ်း ဢမ်ႇယၢမ်ႈၽၢၼ်ႇၵၢၼ်သိုၵ်းမႃး ယိပ်းၵူၼ်း 60 ၵေႃႉၼႆႉ ပဵၼ်ၸၼ်ႉၸဝ်ႈႁၢင်ႈၼႆ ၶႃႈၵေႃႈဢမ်ႇႁူႉၶႃႈ။ ၵွပ်ႈပိူဝ်ႈၶႃႈႁဝ်းပဵၼ်ၽၵ်းၵႃႈၵူၼ်းမိူင်းယူဝ်းယူဝ်းလႄႈ ဢမ်ႇလႆႈသွၼ်ၵၢၼ်သိုၵ်း ဢမ်ႇလႆႈယိပ်းၵွင်ႈသေပွၵ်ႈလႄႈ တေဢမ်ႇႁူႉၼႆၶႃႈ ယွၼ်းၼွမ်းၵၼ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူၼ်ၸိူင်ႉၼင်ႇၵဝ်ၶႃႈၼႆႉ တူင်ႉၼိုင်ၵႂႃႇမႃး ၽၢႆႇဢွၵ်ႇၵေးသီး လႄႈ မႃးၼႂ်းၸႄႈဝဵင်းၵေးသီးၸိူဝ်းၼႆႉ ဢၼ်တီႈၵႂႃႇၵဵပ်းၶွၼ်ႇယွၼ်းငိုၼ်းၸိူဝ်းၼၼ်ႉ ပဵၼ်လွင်ႈတႄႉလၢႆလၢႆၶႃႈ။ ဢၼ်ပီႈၸၢႆးဝၼ်းလၢတ်ႈဢွၵ်ႇမႃး မိူဝ်ႈၼႂ်းဝၼ်းထီႉ 20 ၼၼ်ႉ ၶႃႈႁဝ်းၵေႃႈလႆႈထွမ်ႇလႆႈယိၼ်းၵႂႃႇ မႅၼ်ႈတႄႉပဵၼ်တႄႉ ၼင်ႇၸိူင်ႉဢၼ်ပီႈၸၢႆးဝၼ်းႁဝ်းၶႃႈလၢတ်ႈမႃးၼၼ်ႉ ၵမ်းသိုဝ်ႈၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇၵဵပ်း လုၵ်ႈၼွင်ႉတပႄးၵဝ်ၶႃႈ တေၵိၼ်သင်။ သင်ဝႃႈဢမ်ႇယွၼ်းၶဝ်ႈၵူၼ်းမိူင်း လုၵ်ႈၼွင်ႉတပႄးၵဝ်ၶႃႈ ဢမ်ႇလႆႈမီးတိူၵ်ႈႁႆႈလွၵ်းၼႃး။ ဢၼ်ၼႆႉ ၶႃႈႁဝ်းဢမ်ႇလႆႈၽိတ်းၸႂ်။ ၵူၺ်းၵႃႈ ႁဵတ်းသင်လႄႈ ၽူႈဢွၼ်ႁူဝ်ၵူၼ်းလူင်ႁဝ်းၶႃႈ မိူဝ်ႈၽွင်းဢၼ်မၢၼ်ႈမႃးသုၵ်ႉသၵ်ႉ ၼႂ်းၼႃႈတီႈႁဝ်းၶႃႈ ယူႇၵုမ်းၵမ်ဝႆႉၼၼ်ႉ ႁဵတ်းသင်လႄႈ ၵူၼ်းလူင်ပွႆႇၽႃႈပႅတ်ႈလုၵ်ႈၼွင်ႉတပႄးသေ ၶၢႆႉၵႂႃႇလႄႇတၢင်ႇတီႈတၢင်ႇတၢင်းၸိူင်ႉၼႆ ၶႃႈႁဝ်းယုမ်ႇယမ်ဝႃႈ ၵူၼ်းလူင်ၽူႈဢွၼ်ႁူဝ်ၼၼ်ႉ ဢမ်ႇလႆႈႁၵ်ႉလုၵ်ႈၼွင်ႉတပႄး ဢၼ်ၸႅတ်ႈၸၢင်ႇလႄႈ ၸင်ႇလႆႈဝႃႈ ၶႃႈႁဝ်းထတ်းတူၺ်းယဝ်ႉ။ မိူၼ်ၸိူင်ႉၼင်ႇၶႃႈႁဝ်းၼႆႉၵေႃႈ သင်ဝႃႈၶတ်းၶႃၶဝ်ၼႆၵေႃႈ တေလႆႈတၢႆမိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉၼၼ်ႉၵူၺ်း။ ၵူၼ်းမၢင်ၵေႃႉဢၼ်တၢႆၵႂႃႇၼၼ်ႉ ၶဝ်လွမ်ႁူႉလွၵ်းလၢႆး ဢၼ်ၵူၼ်းၸိူဝ်းၼၼ်ႉ ၶဝ်ႈၼႂ်းဢွၵ်ႇၼွၵ်ႈၶဝ်လႆႈလီလႄႈ ႁူႉလွင်ႈလၢႆးၵၢၼ်လပ်ႉၶဝ်သေ ၸင်ႇလႆႈယိုဝ်းတၢႆပႅတ်ႈ ၸိူဝ်းၼႆႉၵေႃႈ မီးတင်းၼမ်ၶႃႈ။ ၵမ်ႈဝႃႈၸဝ်ႈၼၼ်ႉ ၵမ်ႈဝႃႈၸဝ်ႈၼႆႉ ဢၼ်တီႈၼၵ်းၼၵ်း ဢၼ်တီႈႁႅင်းႁႅင်းၼႃႇၼႆႉ ဢၼ်တီႈႁႅင်းႁႅင်းၼၵ်းၼၵ်းၼႆႉ တေပဵၼ်တႆးၵေႃႉၶႃႈ။ မၼ်းယူႇဝႆႉၼႂ်းၸႄႈဝဵင်းမိူင်းသူႈၼႆႉ ၶဝ်ၼႄဝႃႈ မၼ်းပဵၼ်ၵူၼ်းသူင်ႇၶၢဝ်ႇပၼ်ၸုမ်းသိုၵ်း RCSS ၼႆသေ ၶဝ်ဢမ်ႇထၢမ်သင် လုၵ်ႈၼွင်ႉတပႄးၵေႃႈဢမ်ႇႁူႉ ႁွင်ႉၵႂႃႇၶိုၼ်ႈပၢင်ၵုမ်တီႈဝၢၼ်ႈႁႆးၼႆသေ မတ်ႉၸွၵ်းပေႃႉထုပ်ႉပႅတ်ႈၵမ်းသိုဝ်ႈ။ ဢၼ်ၼႆႉၵဝ်ၶႃႈၸဵပ်းၸႂ်တႄႉတႄႉၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈယူႇဝႆႉၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈ ၸင်းပေႃႈမႄႈပီႈၼွင်ႉၵူၼ်းမိူင်းႁေ ယူႇဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈယူႇၼႆႉ ၵဝ်ၶႃႈမုင်ႈမွင်းဝႃႈ ဝၼ်းၼိုင်ႈမႃး ႁဝ်းႁႃးပီႈၼွင်ႉ ပွတ်းႁွင်ႇပွတ်းၸၢၼ်း တေၶဝ်ႈဢွၵ်ႇၵၼ်လႆႈလႄႈ ၵဝ်ၶႃႈယိူၼ်ႉၸႂ်ယူႇဝႆႉ ၸိူဝ်းၼႆႉၵူၺ်း။ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၸိူဝ်းၼႆႉၵေႃႈ ပႃးၵဝ်ၶႃႈၵေႃႉၼိုင်ႈ။ ဢၼ်လႆႈငိုၼ်းမႃးၼၼ်ႉ ၵဝ်ၶႃႈလႆႈၵိၼ် မိူၼ်ၸိူင်ႉၼင်ႇ မၢၵ်ႇ 5 ၵိပ်ႇၼႆႉ ၵဝ်ၶႃႈလႆႈၵိၼ်ၵိပ်ႇၼိုင်ႈၵူၺ်း။ ထႅင်ႈ 4 ၵိပ်ႇၼၼ်ႉ ဢဝ်လႆႈသၢင်ႈၵႂႃႇပၼ် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ယူႇဝႆႉတီႈဝၢၼ်ႈႁႆး မိူဝ်ႈဢွၼ်တၢင်းၼၼ်ႉ။ ၵူၺ်းၵႃႈ လင်သေၶဝ်လႆႈဢွၵ်ႇလႄႇၵႂႃႇၼႆႉ ငိုၼ်းဢၼ်တီႈၵဵပ်းလႆႈ ၼႂ်းလိူၼ်ၼႆႉ ၶဝ်ပႆႇလႆႈသၢင်ႈၶွၼ်ႇပၼ်လႄႈ ဢမ်ႇၸၢင်ႈဢဝ်ၵႂႃႇသူင်ႇပၼ်တီႈလႂ်။ ၵူၺ်းၵႃႈ ၸုမ်းၵျႃႉၽႅၼ်ႉ ပၢႆႈယူႇႁႃႉၼႆ ပၢႆႈၽွင်ႈယဝ်ႉၶႃႈ။ ၵူၺ်းၵႃႈ တေၵႂႃႇယူႇဝႆႉ ပွတ်းၵႃလိ ၵမ်ႈၽွင်ႈ ယဝ်ႉၵေႃႈ တေၵႂႃႇယူႇဝႆႉ ၽၢႆႇတၢင်းဢွၵ်ႇမိူင်းၵိုင် ၵမ်ႈၽွင်ႈ ယဝ်ႉၵေႃႈ တေယူႇဝႆႉၼႂ်းၸႄႈဝဵင်း လၢႆးၶႃႈၼႆႉ ၵမ်ႈၽွင်ႈ။ ဢၼ်ၼႆႉ ၶႃႈႁဝ်းႁူႉလီသေပိူၼ်ႈ ဢမ်ႇၸႂ်ႈဝႃႈ ၵူၼ်းမိူင်းႁတ်းသူင်ႇၶၢဝ်ႇၶႃႈ။ ၵူၼ်းမိူင်းၼၼ်ႉ ဢမ်ႇႁတ်းလၢတ်ႈ ဢမ်ႇႁတ်းလၢတ်ႈဢွၵ်ႇမႃးသေဢိတ်းၶႃႈ ၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဝႃႉတင်းၶႃႈႁဝ်း ႁူဝ်ဝႃႈပဵင်းၵၼ်သေတႃႉ ၵူၺ်းၵႃႈ ၶႃႈႁဝ်းဢမ်ႇဝႆႉၸႂ် သိုၵ်းဝႃႉ ဢၼ်ႁဝ်းပႂ်ႉဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼၼ်ႉ ၸွမ်းၵၼ်ၼၼ်ႉသေၵေႃႉ။ ၵွပ်ႈပိူဝ်ႈၼၼ်လႄႈ ၶဝ်တေႁဵတ်းသင်ႁင်းႁဝ်းမိူဝ်ႈလႂ် ပေႃးႁဝ်းၶႃႈ ဝႆႉသတိ ဝီႇရိယ ပဝ်ႇမၢင်ႇ ပေႃးၼႆၸိုင် ၶဝ်တေဢဝ်ၵွင်ႈတွၵ်ႇႁဝ်းတၢင်းလင်မိူဝ်ႈလႂ်ဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၼင်ႇၵၼ်တေယိုဝ်းၵၼ် ႁဝ်းၶႃႈၼင်ႇၵၼ်တေတိုၵ်းၵၼ် ႁဝ်းၶႃႈၼင်ႇၵၼ်တေတိုၵ်းၵၼ် တေယိုဝ်းၵၼ် ႁဝ်းၶႃႈမီးတွၼ်ႈသွၼ်မႃး မိူဝ်ႈပၢင်တိုၵ်းပွတ်းႁွင်ႇ ဢၼ်ပဵၼ်ပၢင်တိုၵ်းလွႆႁူၼ်းလႄႈသင် ပၢင်တိုၵ်းႁူးသူၼ်ၼၼ်ႉလႄႈသင်ၼႆႉ ဢၼ်ၼႆႉ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တၢႆယဝ်ႉဢမ်ႇၵႃး ၵမ်းလိုၼ်းသုတ်းမႃး RCSS လႆႈထွႆလူင်းပွတ်းၸၢၼ်းၼၼ်ႉ SSPP ပၢႆတူပ်းမိုဝ်းႁွင်ႉဝႃႈ ႁဝ်းလိုပ်ႈလမ်းဢၢႆႈလၢႆးဢိူဝ်ႈၼႆ မိူဝ်ႈၼၼ်ႉ ၵဝ်ၶႃႈတိုၵ်ႉပဵၼ်ၸၼ်ႉၶုၼ်ႁၢၼ်ဢွၼ်ႇၵူၺ်း။ ၵဝ်ၶႃႈတိုၵ်ႉပဵၼ်ၸၼ်ႉၶုၼ်ႁၢၼ်ဢွၼ်ႇၵူၺ်း ၸဵပ်းၸႂ်ယူႇၵေႃႈ ၵႃႈလႆႈပဝ်ႇႁွင်ႉသႅၼ်ႇၸိူင်ႉၼင်ႇပိူၼ်ႈ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈပၼ်ငိူၼ်ႈတၢင်းငိူဝ်ႈဢွၵ်ႇလႄႈ ဢမ်ႇပႆႇၶႂ်ႈတၢႆ ၸင်ႇလႆႈယဵၼ်ႇယူႇမႃးတေႃႇထိုင်ၼႂ်းဝၼ်းမိူဝ်ႈၼႆႉၶႃႈ ပီႈၸၢႆးဝၼ်း။ ဢၼ်ၼႆႉပဵၼ်ၶၢဝ်ႇလွင်ႈတႄႉ လွင်ႈမၢၼ်ႇမႅၼ်ႈ ပီႈၸၢႆးဝၼ်းဢမ်ႇလၢတ်ႈၸိုဝ်ႈတႄႉ ၶႃႈႁဝ်းၵေႃႈ ဢုၼ်ႇၸႂ်ၸွမ်းယူႇ။ သင်ဝႃႈပီႈၸၢႆးဝၼ်းႁဝ်းၶႃႈ လၢတ်ႈၸိုဝ်ႈၶႃႈႁဝ်းဢွၵ်ႇပႃးပေႃးၼႆၸိုင် ဢၼ်ၼၼ်ႉတေပဵၼ်ဝၼ်းၵမ်းလိုၼ်းသုတ်း ဢၼ်ၶႃႈႁဝ်းတေလႆႈၵိၼ်ၶဝ်ႈသုၵ်း ဢၼ်ႁုင်ၼႂ်းမေႃႈၼၼ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းၸိူဝ်းၼႆႉ ၶႂ်ႈဢွၵ်ႇမႃးလွႆးလွႆးယဝ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းဝၢၼ်ႈႁႆးလႄႈ ၸႄႈဝဵင်းမိူင်းသူႈ ၸႄႈဝဵင်းၵေးသီးၼႆႉ တေဢွၵ်ႇမႃးၸိူင်ႉၼႆယဝ်ႉၶႃႈ။ ၵမ်းၼႆႉ ဢၼ်ၽူႈယႂ်ႇၵူၼ်းလူင် ၼႂ်းၸုမ်း SSPP ႁဝ်းၶႃႈ ပိုၼ်ၽၢဝ်ႇ ႁဵတ်းလိၵ်ႈပိုၼ်ၽၢဝ်ႇၵႂႃႇဝႃႈ တေဢမ်ႇလႆႈပၼ်ၸုမ်းၵျႃႉၽႅၼ်ႉ ယူႇၼႂ်းၼႃႈတီႈၵုမ်းၵမ် SSPP ဢၼ်ဝႃႈၼၼ်ႉ သမ်ႉမီးတီႈလႂ်ၶႃႈလႃႇ ဢၼ်ၸုမ်းၵျႃႉၽႅၼ်ႉဢမ်ႇယူႇ။ ဢၼ်ၸုမ်းၵျႃႉၽႅၼ်ႉဢမ်ႇယူႇၼႆႉ သမ်ႉပဵၼ်တီႈလႂ်ၶႃႈလႃႇ။ မၼ်းတိုၵ်ႉတီႈငဝ်ႈၸိုင်ႈဝၢၼ်ႈႁႆးၼႆႉယဝ်ႉ တင်းမီးၸုမ်းၵျႃႉၽႅၼ်ႉ။ ဢၼ်ၼႆႉမၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ၽူႈဢၼ်လႆႈတၢင်ႇၶၢဝ်ႇ ဢၼ်လႆႈလၢတ်ႈဝႃႈ ၸဝ်ႈလႂ်ၵေႃႉလႂ် လႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉလႄႈ ႁဵတ်းၵၢၼ်ပၼ်ၸုမ်းၵျႃႉၽႅၼ်ႉၼၼ်ႉ တေလႆႈၺႃးတၢမ်ႇၼၵ်းၼၵ်းၼႃၼႃၼႆ။ ပေႃးလၢတ်ႈၸိူင်ႉၼႆဢွၵ်ႇမႃး ၶႃႈႁဝ်းဝူၼ်ႉလႆႈဝႃႈ ပေႃးၺွပ်းၵေႃႈ လူဝ်ႇၽႅၼ်ၶေႃး ၽူႈဢွၼ်ႁူဝ်ၸုမ်းၶူဝ်းၶဵဝ်ႁဝ်းၶႃႈ တင်းမူတ်းၵူၺ်းၶႃႈယဝ်ႉ။ လိူဝ်ၼၼ်ႉဢမ်ႇမီးၽႂ်။ မိူၼ်ၸိူင်ႉၼင်ႇ ပေႃႈထဝ်ႈသိူဝ်ထႅၼ်ႈၼႆႉၵေႃႈ မၼ်းပဵၼ်ၼႃႇယၵ ပိူၼ်ႈဢဝ်တၢင်တူဝ်ၼႃႇယၵ ၼႂ်းမုၵ်ႉၸုမ်း SSPP သေ ပဵၼ်ၽူႈၼမ်းၸိုင်ႈ ၼႂ်းၶူဝ်းၶဵဝ်ႁဝ်းၶႃႈယဝ်ႉ။ မၼ်းၶႅၼ်းလႆႈၵိၼ်ၼမ်သေပိူၼ်ႈၵွၼ်ႇၶႃႈဢေႃႈ။ ၵူၺ်းၵႃႈ ဢၼ်မၼ်းယူႇဝႆႉတီႈလႃႈသဵဝ်ႈၼႆႉ ဢၼ်မၼ်းယူႇဝႆႉတီႈလႃႈသဵဝ်ႈၼႆႉ ပေႃးမၼ်းပွၵ်ႈဝၢႆႇၽၢႆႇတၢင်းမိူင်း တီႈဝၢၼ်ႈႁႆး ပွၵ်ႈမိူဝ်းၵႂႃႇမိူင်းယႆယဝ်ႉ ၶဝ်ႈၵႂႃႇလႃႈသဵဝ်ႈၼၼ်ႉ မၼ်းဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်းၶႃႈ။ ၵူၼ်းၸွမ်းမၼ်း တေဢဝ်မွၵ်ႈ 4 ထိုင် 5 ၵေႃႉၵူၺ်း။ ႁဵတ်းၸိူင်ႉၼၼ်သေ ၸင်ႇလႆႈၵႂႃႇမႃး လွတ်ႈလွတ်ႈလႅဝ်းလႅဝ်း။ ၵွပ်ႈပိူဝ်ႈၼၼ်လႄႈ သင်ဝႃႈၵႂႃႇမႃး မီးၽေးသင်ၼႆၵေႃႈ ၵပ်းသိုပ်ႇတွင်ႈထၢမ် ထူဝ်းႁႃ ၵပ်းသိုပ်ႇၽူင်းၸူးႁႃ ၸဝ်ႈသေႃးမိူင်းၵမ်းသိုဝ်ႈလႄႈ ၸဝ်ႈသိုၵ်း ပေႃႈထဝ်ႈလူင်သိူဝ်ထႅၼ်ႈၼႆႉ လွတ်ႈၽေးၵႂႃႇမႃး လီငၢမ်းယူႇ တေႃႇထိုင်ၼႂ်းဝၼ်းမိူဝ်ႈၼႆႉ။ ၶႃႈႁဝ်းဝူၼ်ႉႁၼ်ထိုင်ဝႃႈ ၸဝ်ႈသိူဝ်ထႅၼ်ႈၼႆႉ မၼ်းၵေႃႈထဝ်ႈတႄႉတႄႉယဝ်ႉ၊ ၵူၺ်းၵႃႈ လီလႆႈၵိုတ်းလိုဝ်ႈ လီလႆႈပွႆႇဝၢင်းပၼ် ၵူၼ်းၼုမ်ႇဢၼ်လႅတ်းသႅဝ်း ၶိုၼ်ႈမႃးပုတ်ႈတႅၼ်းတၢင်လႄႈ တေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ မၼ်းၸဝ်ႈလီလႆႈၶျႃႉသေ ပၼ်တၢင်းႁူႉတၢင်းႁၼ် လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၵႂႃႇ။ ပေႃးဝႃႈ ၸဝ်ႈသိူဝ်ထႅၼ်ႈ တိုၵ်ႉပဵၼ်ၼႃႇယၵ ၼႂ်းမုၵ်ႉၸုမ်း SSPP ႁဝ်းၶႃႈၼႆႉယူႇ ပေႃးၼႆၸိုင် တႃႇဝႃႈတေႁူမ်ႈမိုဝ်းၵၼ်တင်းၸုမ်းသိုၵ်း RCSS ၵူၼ်ႇလၢင်ႉၽဵဝ်ႈမူၺ်ႉပႅတ်ႈ ၸုမ်းၵျႃႉၽႅၼ်ႉၼႆႉ ဢမ်ႇမီးမိူင်းၶႃႈ။ သင်ဝႃႈမၼ်းတၢႆၵႂႃႇတႄႉ ၶႃႈႁဝ်းယုမ်ႇယမ်ဝႃႈ ၼႂ်း 50% ၼၼ်ႉ တေၶဝ်ႈႁႃ RCSS ယူႇ။ ထႅင်ႈ 50% ၼႆႉ တေယွမ်းႁဵတ်းၶီႈၶႃႈ ၸဝ်ႈသေႃးမိူင်းၵႂႃႇႁိုဝ် ဢမ်ႇၼၼ် တေဝူၼ်ႉလႆႈသေ ၵႂႃႇၸွမ်းၵၼ်တင်းၽၢႆႇ RCSS မူတ်းမူတ်းႁိုဝ်ၼႆၼၼ်ႉ ၶႃႈႁဝ်းယုမ်ႇယမ်ဝႃႈ ၼႂ်းမုၵ်ႉၸုမ်းႁဝ်းၶႃႈ တေဝူၼ်ႉလႆႈ မိူၼ်ၸိူင်ႉၼင်ႇၶႃႈႁဝ်းတႅမ်ႈမႃးပၼ်ၼိူဝ်ၼၼ်ႉယူႇ။ ၵူၺ်းၵႃႈ တေပဵၼ်လႆႈႁိုဝ် ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈဢမ်ႇႁတ်းတွပ်ႇ။ လွင်ႈတၢင်းၸိူဝ်းၼႆႉ မၼ်းပဵၼ်ၵၢၼ်လွင်ႈယႂ်ႇတႄႉတႄႉၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ပေႃးၶႃႈမႃးထွမ်ႇတူၺ်းငဝ်းလၢႆးၸိူင်ႉၼႆၼႆႉ လီၸႂ်လဵၵ်ႉၶႃႈႁႃႉ ဢမ်ႇၼၼ် လီၶေႃးၶူမ်ၶႃႈႁႃႉၼႆ ပီႈၼွင်ႉၶဝ်ၶိုၼ်းဝူၼ်ႉတူၺ်းၸွမ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးဝူၼ်ႉထတ်းသၢင် မိူၼ်ၸိူင်ႉၼင်ႇ ၽူႈသူင်ႇၶၢဝ်ႇၶႃႈႁဝ်းၸၢႆးဝၼ်းၼႆႉ လီယုၵ်ႉယွင်ႈဢဝ်ၼမ်ႉၸႂ်ၵုင်ႇမုၼ်မၼ်းၸဝ်ႈတႄႉတႄႉ။ ၵွပ်ႈပိူဝ်ႈဝႃႈ ယူႇၼႂ်းတွၼ်ႈၽေးၶဵၼ်တႄႉတႄႉလႄႈ ၶႃႈႁဝ်းၸၢႆးဝၼ်း ယူႇတီႈလွတ်ႈၽေးတႄႉတႄႉၼၼ်ႉၼႆႉ ၶႃႈႁဝ်းလႆႈဢဝ်ၶၢဝ်ႇဢၼ်ၼႆႉ မႃးတၢင်ႇလၢတ်ႈၼႄပီႈၼွင်ႉၶဝ် ပဵၼ်ဢၼ်ၵုသူဝ်ႇၵၢမ်ႇ ဢၼ်ယိၼ်းလီႁပ်ႉ တႃႇတေပဵၼ်သူပ်းပဵၼ်သဵင် ပၼ်ၵေႃႉႁတ်းႁၢၼ်ၶႃႈႁဝ်းတႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸႄႈဝဵင်းၵေးသီးၼႆႉ မိူၼ်ၸိူင်ႉၼင်ႇဢၼ်ၶႃႈႁဝ်းလႆႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃႇၼေႃႈ၊ မိူၼ်ၸိူင်ႉၼင်ႇၶႃႈႁဝ်းလႆႈလၢတ်ႈၵႂႃႇ ဢၼ်တီႈၶၢဝ်ႇၶႃႈႁဝ်းမႃးမိူဝ်ႈဝႃးဝႃႈ တေၵဵပ်းၶဝ်ႈယွၼ်းငိုၼ်းၵူၼ်းမိူင်း ဢမ်ႇဝႃႈမႄႈႁၢင်ႉၼၢင်းမၢႆႈ တေလႆႈသႂ်ႇၼိုင်ႈႁိူၼ်းၼႆႉ 150,000 ထိုင် 160,000 ပျႃး။ ၵွပ်ႈပိူဝ်ႈၼၼ်လႄႈ ၸႃႉဢၼ်ပဵၼ်မႄႈႁၢင်ႉၼၢင်းမၢႆႈၼၼ်ႉ ၶဝ်တေဢဝ်ငိုၼ်းတီႈလႂ် ယဝ်ႉၶဝ်တေဢဝ်သင်မႃးလဵင်ႉလုၵ်ႈလၢင်းၵၢင်တဝ်ႈၶဝ် ၸႃႉၵႂႃႇၸိူဝ်းၼႆႉ ၶႃႈႁဝ်းပဵၼ်ဢၼ် ၶႃႈႁဝ်းပဵၼ်ဢၼ်မႆႈၸႂ်ၸွမ်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉဢၼ်လီၵေႃႈမီး ၵေႃႉဢၼ်ႁၢႆႉၵေႃႈတေမီး မိူၼ်ၸိူင်ႉၼင်ႇ ဢၼ်ၶႃႈႁဝ်းလၢတ်ႈမႃးမိူဝ်ႈတၢင်းၼိူဝ်ၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းလၢတ်ႈၸိူဝ်းၼႆႉ ၵမ်းၼႆႉမိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵႃလိ တပ်ႉတုမ် 7 ၵႃလိၼႆႉ လႆႈႁူႉလွင်ႈတၢင်းပိူင်ပဵၼ် ႁဵတ်းႁူင်းတူမ်ႈယႃႈ လႄႈ ႁုင်ယႃႈၸုမ်းၵျႃႉၽႅၼ်ႉ ႁႃၼၢင်းယိင်းၵႂႃႇ ၶၢႆပၼ်ၸုမ်းၵျႃႉၽႅၼ်ႉ ၸိူဝ်းၼႆႉၵေႃႈမီးတင်းၼမ်။ ၵူၺ်းၵႃႈ ၸဝ်ႈႁဝ်းၶဝ်ႁဵတ်းသင်လႄႈ သမ်ႉႁဵတ်းၵၢၼ်လွၵ်းလၢႆးပၢႆးမၢၵ်ႈမီးၸိူင်ႉၼႆၶႃႈ။ ပေႃးဝႃႈၶႃႈႁဝ်းလၢတ်ႈဢွၵ်ႇၵႂႃႇၸိူင်ႉၼႆ သမ်ႉတေဝႃႈ ၶႃႈႁဝ်းၸၢႆးဝၼ်း ယႃႉၸိုဝ်ႈသဵင်သူၸဝ်ႈၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၸဝ်ႈၼႃႈတီႈၽၢႆႇထႆးပိူၼ်ႈ ၺွပ်းလႆႈယႃႈမႃႉၵူႈဝၼ်း ၵူႈဝၼ်းၼၼ်ႉ ၼိုင်ႈဝၼ်းၼႆႉ ဢမ်ႇယွမ်းသေ 10 လၢၼ်ႉ။ ၵွပ်ႈပိူဝ်ႈၼၼ်လႄႈ တၢင်းၼၼ်ႉတၢင်းၼႆႉၼႆ ပိူၼ်ႈပၵ်းတႃပႂ်ႉတူၺ်းဝႆႉဝႃႈ ပဵၼ်ၸုမ်းသိုၵ်းၶူဝ်းၶဵဝ် SSPP ၼႆသေ ဢၼ်တီႈပိူၼ်ႈၼႄးၸုမ်းသိုၵ်းၶူဝ်းၶဵဝ် SSPP ပိူၼ်ႈဢမ်ႇၼႄးဝႃႉၼၼ်ႉ ၵွပ်ႈသင်လႃႇ။ ၵွပ်ႈပိူဝ်ႈဝႃႈ ပိူင်ပဵၼ်မၼ်းဢွၵ်ႇမႃးတီႈၸႄႈဝဵင်းသီႇပေႃႉ တီႈၸႄႈဝဵင်းၼမ်ႉလၼ်ႈ ဢၼ်သိုၵ်းမၢၼ်ႈလႆႈဢဝ် ၵူၼ်းၽၢႆႇၶၢဝ်ႇၼွၵ်ႈမိူင်းၶဝ် မိူဝ်းထတ်းသၢင်လႄႈ မိူဝ်းဢဝ်ၶၢဝ်ႇတၢင်ႇလူင်းၼႄၵူၼ်းတၢင်ႇမိူင်းၶဝ်ဝႃႈ ပဵၼ်ၸုမ်းယိပ်းၵွင်ႈၵၢင်ႇ SSPP ၶဝ်ၼႆသေ ဢၼ်ၼႆႉ ၽၢႆႇမၢၼ်ႈၶဝ်ၵေႃႈ ဢမ်ႇၶႂ်ႈယွမ်းႁတ်းလၢတ်ႈတႄႉတႄႉဝႃႈ ပဵၼ်ၸုမ်းၶူဝ်းၶဵဝ် SSPP။ ၵူၺ်းၵႃႈ ဢၼ်လၢတ်ႈၵႂႃႇဝႃႈ ပဵၼ်ၸုမ်းၶူဝ်းၶဵဝ် SSPP ၼၼ်ႉၼႆ လႆႈဝႃႈ ၸုမ်းမိူင်းၶႄႇၶဝ် သူင်ႇၶၢဝ်ႇပၼ်သိုၵ်းမၢၼ်ႈၼႆ တႃႇတေႁဵတ်းၸွမ်းၶေႃႈၸီႉသင်ႇၶႄႇၼၼ်ႉ ဢမ်ႇၽွင်းလိူဝ်လႆႈလႄႈ ၵႃႈလႆႈၵူတ်ႇလၢင်ႉၽဵဝ်ႈမူၺ်ႉ ၵူၺ်းၵႃႈ ဢၼ်လႆႈၽဵဝ်ႈၵႂႃႇၸိူဝ်းၼႆႉ ဢၼ်လႆႈၽဵဝ်ႈမူၺ်ႉၵႂႃႇၸိူဝ်းၼႆႉၶႃႈၼႃႇ ပႆႇမူတ်းသဵင်ႈလႆႈလၢႆလၢႆ ပႆႇမူတ်းသဵင်ႈလႆႈငၢႆႈငၢႆႈ။ ၵူၺ်းၵႃႈ ဢဝ်ပဵၼ်ၼမ်ႉၸုပ်ႉမၼ်း တီႈႁူင်းယႂ်ႇယႂ်ႇ။ ၵူၺ်းၵႃႈ ဢၼ်ႁူင်းယႂ်ႇသေပိူၼ်ႈၼႆႉ တေယူႇဝႆႉ ၽၢႆႇတၢင်းဢွၵ်ႇတၢင်းယၢၼ်း ႁိုဝ် ဢၼ်ႁွင်ႉတီႈဝႃႈ ၵုၼ်ပၢင်ၵုၼ်ၶူင်း မၼ်းတေမီးၼႂ်းႁူၺ်ႈလိုၵ်ႉသေ တေႃႉဢဝ်ၼမ်ႉယႃႈ ဢၼ်ထၢင်သီသွမ်ႇ ထၢင်လဵၵ်းၸိူဝ်းၼႆႉ လုၵ်ႉတၢင်းမိူင်းၶႄႇ ၵႂႃႇသူင်ႇပၼ်ၼႆႉ ဢမ်ႇယွမ်းၵႃးတႃႇ ၼိုင်ႈဝၼ်းၼႆႉ 10 လမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶႂ်ႈလႆႈႁူင်းဢၼ်ယႂ်ႇယႂ်ႇတႄႉတႄႉၼၼ်ႉၼႆ တေယူႇဝႆႉ ၼႂ်းၼႃႈတီႈၽွင်းငမ်းဝႃႉၶဝ်ၼၼ်ႉၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ ဝႃႉၼႆႉ ဢဝ်ၶီႈပႃႉပၼ် SSPP ႁေ ၼင်ႇႁိုဝ်တေဝႄႈလွတ်ႈလႆႈ လွင်ႈတၢင်းၵၢဝ်ႇၼႄပဵၼ်ပေႃႈၵႃႉယႃႈ ၼႂ်းဝၼ်းမိူဝ်ႈၼႆႉၼႆႉ လွၵ်ႇတႃၵုမ်းလုမ်းၵမ်ႇၽႃႇ ႁႂ်ႈမၼ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်တီႈၶႃႈႁဝ်းလႆႈၶၢဝ်ႇမႃး ၼႂ်းပိုၼ်ႉတီႈၼၼ်ႉၶႃႈဢေႃႈ။ ၵမ်းၼႆႉၵေႃႈ ၶႃႈႁဝ်းတေမႃးၵဵပ်းဢဝ်ၶၢဝ်ႇ လၢႆလၢႆႁူဝ်ၶေႃႈၶၢဝ်ႇသေ ဢၼ်ပီႈၼွင်ႉၶဝ်လႆႈတႅမ်ႈတၢင်ႇဝႆႉၼၼ်ႉ မႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈၼႆၶႃႈၼေႃႈ။ လူဝ်ႇ กินยาพาราก่อนนอนนะ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃးၶၢဝ်ႇ ၽိုၼ်လိၵ်ႈ လိူၼ်လႅင်းမိူင်းယႆၶႃႈၼေႃႈ။ တႃႇၸုမ်းဝၢၼ်ႈႁႆး SSPP တေယူႇလွတ်ႈၵႂႃႇလႆႈၼၼ်ႉ တေလႆႈယူႇတႂ်ႈၶေႃႈၸီႉသင်ႇသိုၵ်းမၢၼ်ႈ ႁဵတ်းပၼ်သိုၵ်းမၢၼ်ႈသေ ၸၼ်ၶႅင်ႇၸၼ်ၶႃ ၸုမ်းလုၵ်ႉၽိုၼ်ႉမၢၼ်ႈၼႆယူႇ။ ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 21 လိူၼ် ပီ 2026 ၽူႈယႂ်ႇၵူၼ်းလူင်လႄႈ ၽူႈမီးၸၼ်ႉၼႂ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၶဝ်လႆႈႁူပ်ႉထူပ်းဢုပ်ႇဢူဝ်းၵၼ်တင်း ဢုပ်ႇဢူဝ်းၵၼ်ဝႃႈ ဢိင်ၼိူဝ်ငဝ်းလၢႆးယၢမ်းလဵဝ် လႄႈ လႅၵ်ႈလၢႆႈၸွမ်းငဝ်းလၢႆးၵူၺ်းယဝ်ႉၼႆယူႇ။ ၶႂ်ႈဝႃႈၼႆ တေႃႇၸုမ်း SSPP တေသိုပ်ႇယူႇၵႂႃႇၼၼ်ႉ တေလႆႈယူႇတႂ်ႈၶေႃႈၸီႉသင်ႇသိုၵ်းမၢၼ်ႈလႄႈ ႁဵတ်းပၼ်ၵၢၼ်သိုၵ်းမၢၼ်ႈလႄႈ ၸၼ်ၶႅင်ႇၸၼ်ၶႃ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တေႃႇသူႈသိုၵ်းမၢၼ်ႈၼၼ်ႉၼႆယဝ်ႉ။ ၸဝ်ႈသိုၵ်းဢွင်ႇပုၼ်ႉ ႁၢင်ၼႃးႁိူၼ်းလွၼ်ႉ လၢတ်ႈတီႈၵူၼ်းမိူင်း တီႈပၢင်ၵုမ်ႁူပ်ႉထူပ်း ပေႃႈႁႆႈမႄႈၼႃးဝႃႈ ယွၼ်ႉငဝ်းလၢႆးၶၢဝ်ႇငၢဝ်း ဢၼ်သိုၵ်းမၢၼ်ႈၶဝ်ပိုၼ်ၽၢဝ်ႇၵႂႃႇၼၼ်ႉ ၽၢႆႇႁဝ်းၵေႃႈလႆႈမီး ယွၼ်းၼွမ်းၶႃႈ ၽၢႆႇႁဝ်းၵေႃႈလႆႈမႆႈၸႂ်ယူႇသေတႃႉ ၵူၺ်းၵႃႈ တႃႇႁဝ်းတေသိုပ်ႇယူႇၵႂႃႇၼၼ်ႉ တေလႆႈမေႃပိၼ်ႇပၢႆႇ ၸွမ်းငဝ်းလၢႆးသိုၵ်းမၢၼ်ႈလႄႈ ၵႃႈတေလႆႈႁဵတ်းၸွမ်းငဝ်းလၢႆးၽၢၼ်ႇ ပဵၼ်မႃးၼၼ်ႉယဝ်ႉၼႆယူႇယဝ်ႉ။ ဝၢႆးလႆႈငိၼ်းၶေႃႈၵႂၢမ်း ၽၢႆႇၸုမ်းသိုၵ်း SSPP ၶဝ်လၢတ်ႈၼၼ်ႉယဝ်ႉ ၶႃႈႁဝ်းလိူၼ်လႅင်း ယူႇတီႈတၢင်တူဝ် ႁူဝ်ၸႂ်ၵူၼ်းမိူင်းသေ ၼပ်ႉသၢင်ႈတႄႉ ၸုမ်းဝၢၼ်ႈႁႆး SSPP ၼႆႉ တေၸၢင်ႈယူႇတႂ်ႈၶေႃႈၸီႉသင်ႇသိုၵ်းမၢၼ်ႈသေ တေပဵၼ်ၸုမ်းၸၼ်ၶႅင်ႇၸၼ်ၶႃ သိုၵ်းတႆးႁဝ်း လႄႈ တေၸၼ်ၶႅင်ႇၸၼ်ၶႃ ၸုမ်းလုၵ်ႉၽိုၼ်ႉ တေႃႇသူႈသိုၵ်းမၢၼ်ႈ ၵူႈၸုမ်းၸုမ်းၼၼ်ႉယဝ်ႉ။ ယဝ်ႉၵေႃႈ သိုၵ်းဝၢၼ်ႈႁႆး SSPP ၼႆႉ တိုၵ်းယဝ်ႉ ဢမ်ႇမီးတၢင်းလိူၵ်ႈယဝ်ႉ။ သင်ဝႃႈ ဢမ်ႇဝၢင်းၶိူင်ႈပၼ်မၢၼ်ႈၵေႃႈ တေႁူမ်ႈမၢၼ်ႈ ယူႇတႂ်ႈၶေႃႈၸီႉသင်ႇသိုၵ်းမၢၼ်ႈသေ တေႁဵတ်းၸွမ်းၼင်ႇ ဢၼ်လၢတ်ႈမႃးၽၢႆႇၼိူဝ်ၼၼ်ႉၼႆ ၵူၼ်းမိူင်းလႄႈ ၸဝ်ႈသင်ႇၶႃႇရႁၢၼ်းၸိုင်ႈတႆး ဢိၵ်ႇၽူႈလူင်ႉလႅၼ်ႇၵၢၼ်မိူင်းၶဝ်ၵေႃႈ ယုမ်ႇယမ် မၼ်ႈၸႂ်ဝႆႉ ၼိူဝ်ၸုမ်းသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ႁူဝ်ပၢၵ်ႇတဵမ် ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးထတ်းတူၺ်း လွင်ႈၸိူဝ်းၼႆႉ ပေႃးၼႆ မၼ်းပဵၼ်လွင်ႈတႄႉၶႃႈ။ ပေႃးဝႃႈပဵၼ်လွင်ႈတႄႉၼႆ ၵူၼ်းလူင်ၼႂ်းမုၵ်ႉၸုမ်း SSPP ၶႃႈ ဢမ်ႇယၢမ်ႈတွၼ်ႈႁပ်ႉလႆႈသေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ႁဝ်းၶႃႈလႆႈ ႁတ်း လႆႈဢၢၼ်ႇ လႆႈႁေႃး ၸႃႉၵႂႃႇ ၸိူဝ်းၼႆႉ တေမီးၽွၼ်းလီ တေမီးၽွၼ်းလီ ပုၼ်ႈတႃႇ ၵူၼ်းမိူင်းႁဝ်းၶႃႈၼၼ်ႉ တႄႉတႄႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းႁဝ်းၶႃႈ ၵူၼ်းမိူင်းႁဝ်းၶႃႈ တေပႂ်ႉမုင်ႈမွင်း တပ်ႉသိုၵ်းတႆးႁဝ်းၶႃႈ ၽွမ်ႉၵၼ်။ ၵူၺ်းၵႃႈ ၽၢႆႇ SSPP ၼႆႉ တႃႇတေၽွမ်ႉတႆးႁဝ်းၶႃႈၼၼ်ႉ ၶႃႈႁဝ်းမုင်ႈမွင်းဝႃႈ တေမီးယူႇ 50%၊ ၼႂ်းပၢၵ်ႇပိူဝ်ႇသႅၼ်ႉၼႆႉ 50-50 ယူႇၶႃႈၼႃႈ။ ၵူၺ်းၵႃႈ ဢၼ်တီႈလႆႈ ၶႃႈႁဝ်းလႆႈဢၢၼ်ႇၶၢဝ်ႇမႃး ဢၼ်ပူၼ်ႉၼၼ်ႉၵေႃႈ ၶႃႈႁဝ်းတိုၵ်ႉယုမ်ႇယမ်ဝႃႈ တေပဵၼ်လွင်ႈတႄႉ ဢၼ်ၶႃႈႁဝ်းမုင်ႈမွင်းပႂ်ႉယူႇ ၼႆၶႃႈၼေႃႈ။ ၵူၺ်းၵႃႈ သင်ဝႃႈပဵၼ်ၸိူင်ႉၼၼ်ၵႂႃႇလႄႈ မၼ်းလၢတ်ႈလႅၼ်ၶႃႈႁဝ်းၸၢႆးဝၼ်း ဝၼ်းတၢင်းၼႃႈမႃး မၼ်းၵေႃႈတေလႆႈႁူႉတူဝ်မၼ်းၶိုၼ်းၵူၺ်း ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ SSPP ဢိၼ်ႇၾူဝ်ႇ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈပၢႆးယူႇလီၼႆႉၶႃႈၼေႃႈ။ ၸုမ်းၽၢႆႇပၢႆးယူႇလီ SSPP/SSA လူင်းႁူပ်ႉထူပ်း တူၺ်းထိုင် ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ။ SSPP ဢိၼ်ႇၾူဝ်ႇ ဝၼ်းထီႉ 21 လိူၼ် ပီ 2026။ ၸုမ်းၽၢႆႇပၢႆးယူႇလီ ဢၼ်ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ၽၢႆႇယူႇလီ ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼၼ်ႉ လူင်းပိုၼ်ႉတီႈ တူၺ်းထိုင် ပၼ်ပၢႆးယူႇလီ လႄႈ ပိုၼ်ႉတီႈ ပၼ်ပိုၼ်ႉႁူႉ လွင်ႈပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇၵူၼ်းသိုၵ်း ထုင်ႉပၢင်မႂ်ႇသုင် ဝဵင်းမႂ်ႇဝၢၼ်ႈႁႆး။ ဢေႃႈ တိုၵ်ႉမီးယူႇႁၼ်ႉၼႆၼေႃႈ၊ ဝၼ်းထီႉ 20 ၼႆႉ တိုၵ်ႉမီးယူႇႁၼ်ႉၼၼ်ႉ။ ဝႃႈလႃႈၵေႃႈ ၵူၼ်းလူင်ၶဝ် ၶိုၼ်းပွၵ်ႈမႃးၶိုၼ်းႁဝ်းႁႃႉ ဢမ်ႇၼၼ် ဢဝ်ၸိုဝ်ႈသဵင် ၽၢႆႇၶၢဝ်ႇၶဝ် တႅမ်ႈဢဝ်ၵူၺ်းႁိုဝ်ၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ ၽတ်းႁေႃးၵႂႃႇၸွမ်းၵၼ်ၶႃႈ။ ဢၵျွင်းဝႃႈ SSPP ႁဝ်းၶႃႈ ဢၼ်လႆႈၵုမ်းၵမ်ဝႆႉၼႆႉ တေပဵၼ် ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး ၸႄႈဝဵင်းမိူင်းသူႈဝႆႉၶႃႈၼေႃႈ။ လိူဝ်သေၼၼ်ႉတႄႉ ပၼ်ပိူၼ်ႈယူႇၵႂႃႇမူတ်းမူတ်းယဝ်ႉၼႆၶႃႈၼေႃႈ။ မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ 14 ဝၼ်း တေႃႇထိုင် 15 ဝၼ်းၼၼ်ႉ ၸုမ်းၽၢႆႇပၢႆးယူႇလီ SSPP/SSA တီႈႁူင်းယႃလူင်ငဝ်ႈငုၼ်း လႆႈလူင်းပိုၼ်ႉတီႈ ႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇၵူၼ်းသိုၵ်း ၼႂ်းထုင်ႉပၢင်မႂ်ႇသုင် ဝဵင်းမႂ်ႇဝၢၼ်ႈႁႆး တိုၵ်ႉမီးပၢင်မႂ်ႇသုင်ယူႇၶႃႈၼေႃႈ ဝၢၼ်ႈႁႆးလႄႈ ပၼ်ပိုၼ်ႉႁူႉ ၵဵဝ်ႇလူၺ်ႈလွင်ႈတၢင်းပဵၼ် ဢၼ်ပဵၼ်ၸွမ်းၶိင်ႇၸွမ်းၶၢဝ်း ဢိၵ်ႇပႃးတၢင်းပဵၼ်ပွတ်ႇမႅင်း TB တၢင်းပဵၼ်လိူတ်ႈၶိုၼ်ႈ ယဵဝ်ႈဝၢၼ် ပိုၼ်ႉႁူႉလႆႈ လုမ်းလႃး ႁူဝ်တီးတၢင်းပဵၼ် ဢၼ်ၸၢင်ႈၸပ်းၽႄၸွမ်းလွင်ႈၶွမ်းသွင် ၸဵမ်ၸိူဝ်းၼႆႉသေ လႆႈတူၺ်းထိုင်ပၼ်ပႃး ပၢႆးယူႇလီပေႃႈမႄႈၵူၼ်းမိူင်း သမ်ႉပၼ်ယႃႈႁႄႉၵင်ႈ မႄႈပႃးတွင်ႉ သမ်ႉပၼ်ယႃႈႁႄႉၵင်ႈတၢင်းပဵၼ် တႃႇလုၵ်ႈဢွၼ်ႇ 5 ၶူပ်ႇလူင်းတႂ်ႈ ၸဵမ်ၸိူဝ်းၼႆႉယူႇယဝ်ႉ။ လိူဝ်သေဢၼ်လႆႈလူင်းပိုၼ်ႉတီႈသေ တူၺ်းထိုင်ပၼ် မိူၼ်ၼင်ႇတီႈႁူင်းယႃလူင်ငဝ်ႈငုၼ်း ႁူင်းယႃၼေႃႇတႅၼ်းၶိူဝ်း တီႈႁူင်းယႃဝၢၼ်ႈပဵင်း ဢိူင်ႇၶုမ်ပၢင် တီႈႁူင်းယႃဢၼ်မီးၼႂ်းၸႄႈဝဵင်းၵေးသီး ၸႄႈဝဵင်းမိူင်းသူႈ ၸႄႈဝဵင်းမိူင်းၼွင် ၸဵမ်ၸိူဝ်းၼႆႉၵေႃႈ လႆႈႁပ်ႉယူတ်းယႃပၼ် ႁူမ်ႈသဵင်ႈ 503 ၵေႃႉယူႇယဝ်ႉ။ ဢၼ်လႆႈႁပ်ႉယူတ်းယႃၼႆႉ ၵမ်ႈၼမ်တေမီးတၢင်းပဵၼ် ဢႆဝတ်းၼၢဝ် ႁႅင်းဢေႇ ႁူင်းၶဝ်ႈၸဵပ်း ၶူမ်းယဵၼ် တွင်ႉၵႂႃႇ မူင်ႈမႅင်းၶဝ်ႈ သၢႆတၢင်းယဵဝ်ႈ လိူတ်ႈၶိုၼ်ႈ ထၢတ်ႈဝၢၼ်တူၵ်း ၶဵဝ်ႈမႅင်းၸဵပ်း ၽေးဢမ်ႇသၢင်ႇထုၵ်ႇ သၢၼ်ႇၼဵတ်း ဢႅင်ႈၸဵပ်း ယဵဝ်ႈဝၢၼ် သူပ်းၸဵပ်း တႃၸဵပ်း ၶႃၶိုၼ်ႈ ၶႃၶႅင် ၸဵပ်းဢူမ်ၼွင် တုမ်ႇၽီ ၵႅမ်ၵႆႈ ငူးသၵ်း ၶိူင်ႈဢင်ႇၵႃႇ ဢွၵ်ႇၼွင် မိူဝ်ႇႁဵပ်း ၽၢႆႇဢွၵ်ႇလိူတ်ႈ ႁူင်းယဵၼ် မႄႈဢၢပ်ႇတွင်ႉ ထူၺ်ႈၸႂ်ယၢပ်ႇ မႄႈႁိူၼ်း မႄႈၵိူတ်ႇလုၵ်ႈလႄႈ သမ်ႉပၼ်ယႃႈႁႄႉၵင်ႈ တႃႇမႄႈပႃးတွင်ႉ ၸဵမ်ၸိူဝ်းၼႆႉယူႇယဝ်ႉ။ ဢလူဝ်း ၼႂ်းၸႄႈဝဵင်းၸိူဝ်းၼႆႉၼႆႉ လၢႆဝႃႈ ၵူၼ်းမိူင်းႁဝ်းၶႃႈ လူတ်းယွမ်းဢေႇလူင်းတိၵ်းတိၵ်း ၶဝ်ပဵၼ်ယေႃးၵႃႇၼမ်ႁႅင်းၼႃႇၶႃႈၼေႃႈ။ ၶဝ်ပဵၼ်ယေႃးၵႃႇၼမ်ႁႅင်းၼႃႇ သင်ဝႃႈ ၽၢႆႇပၢႆးယူႇလီ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ မီးၼမ်ႉၸႂ်ပေႃးၼႆၸိုင် ၶဝ်ၸိူဝ်းၼႆႉ တေဢမ်ႇမီးသေၵေႃႉၵွၼ်ႇၶႃႈၼႆ။ တၢင်းပဵၼ်ၸိူဝ်းၼႆႉ မၼ်းၼမ်တႄႉတႄႉၶႃႈ ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်ၼၼ်ႉ။ သင်ဝႃႈ ပေႃးဝႃႈ ၶႂ်ႈမၼ်းႁၢႆမူတ်းမူတ်း ပေႃးၼႆၸိုင် SSPP ႁဝ်းၶႃႈ ထွတ်ႇသိူဝ်ႈၶူဝ်းသိုၵ်း SSPP ၼၼ်ႉသေ သိူဝ်ႈၶူဝ်းၶဵဝ်ၼၼ်ႉၶႃႈၼႃႇ ဢဝ်ပိုတ်ႇလူင်းထၢင်ၶီႈပႅတ်ႈမူတ်းမူတ်း ၵူၼ်းၼႂ်းဝၢၼ်ႈၼႂ်းမိူင်းၸိူဝ်းၼႆႉ တေႁၢႆမူတ်းၶႃႈ။ ယေႃးၵႃႇၼၼ်ႉ တေဢမ်ႇမီးသင်။ မိူၼ်ၸိူင်ႉၼင်ႇ သိူဝ်ႈၶူဝ်းၶဵဝ်ၼၼ်ႉ မၼ်းမိူၼ်ၸိူင်ႉၼင်ႇ ယေႃးၵႃႇ ယႃဢမ်ႇလႆႈၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ယွၼ်ႉဝႃႈ ပၢႆးယူႇလီၼႆႉ ပဵၼ်ပိူင်လူင် ဢၼ်လမ်ႇလွင်ႈ တႃႇၵူၼ်းႁဝ်းလႄႈ ၼင်ႇႁိုဝ်ပေႃးတေတူၺ်းထိုင်ပၼ်လႆႈ ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇပႃးၵူၼ်းသိုၵ်း ၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ တိုၵ်ႉသိုပ်ႇၶတ်းၸႂ် ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ် မေႃယႃ သႅၼ်းႁုၼ်ႈမႂ်ႇ ၵူႈပီပီ ၸဵမ်ၸိူဝ်းၼႆႉလႄႈ မိူၼ်ၼင်ႇ ဢွင်ႈတီႈဢၼ်လႆႈ ဢၼ်ၵႆႁူင်းယႃ ၸိူဝ်းၼၼ်ႉၵေႃႈ လႆႈၶတ်းၸႂ် ၵေႃႇသၢင်ႈပၼ် ႁူင်းယႃ ၸဵမ်ၸိူဝ်းၼႆႉယူႇယဝ်ႉ။ ဢူဝ်းၶႃႈ မိူၼ်ၸိူင်ႉၼင်ႇ ၶၢဝ်းၼႆႉ ဢႅင်ႈၸဵပ်းၼႆႉ ပေႃးဝႃႈ မိူဝ်းယူႇၼႂ်းၼႃႈတီႈ SSPP တႄႉ ၶႃႈဝူၼ်ႉဝႃႈ မၼ်းတေႁၢႆၶႃႈၼေႃႈ။ ယဝ်ႉၵေႃႈ ဢၼ်ၶႃႈၶႂ်ႈလၢတ်ႈထႅင်ႈဢိတ်းၼိုင်ႈ မိူၼ်ၸိူင်ႉၼင်ႇ ၵူၼ်းသိုၵ်း SSPP ႁဝ်းၶႃႈ ဢၼ်ပဵၼ်ၵူၼ်းဢွၼ်ႇႁိုဝ်ဢမ်ႇၼၼ် လုၵ်ႈၼွင်ႉတပႄး ၸဝ်ႈၽူင်းႁၢၼ်ႁဝ်းၶႃႈၼၼ်ႉ တေဢမ်ႇလူဝ်ႇၵိၼ်ယႃႈသင်ၼမ်ၶႃႈလူး။ ဢဝ်မဵတ်ႉလႅင်လႅင်ၼၼ်ႉ တွတ်ႇပၼ်သူပ်းၶဝ်ၵေႃႈ သီႇႁႃႈမဵတ်ႉၵေႃႈ ႁၢႆဝိတ်းၶႃႈၼၼ်ႉၼႃႇ။ ႁၢႆဝိတ်းယဝ်ႉၶႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇ ဢၼ်ၶႃႈႁဝ်းၸၢႆးဝၼ်း မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယုၵ်ႉယွင်ႈ ယုၵ်ႉဢဝ်ႁူဝ်ၶဝ်မႃးတၢင်ႇၼိူဝ်ၽႃႇတိၼ်ငႄႈၼႃႇ။ ၶႂ်ႈၶူဝ်ဝႆႉတႄႉၵေႃႈ မၢင်ၵမ်းၼႆႉၵေႃႈ တၢႆၵေႃႈမူတ်းမူတ်းၵေႃႈလီၶႃႈၼေႃႈ။ သင်ဝႃႈႁိုဝ် တၢႆယွၼ်ႉၼမ်ႉငိူဝ်ႈၶႃႈၼႃႇ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။